တွၼ်ႈၵၢင်ၼႂ် သင်ၸိူဝ်ႉဝႃႈ ဢဝ်တူဝ်ယုၵ်ႉတူဝ်ၼၢမ်ႇ ၵိုတ်းၸပ်းၸွမ်းၸၢတ်ႈပၢၼ်ၵူၼ်းၸဝ်ႈၵဝ်ႇသေလႄႈ ဢမ်ႇဢွၵ်ႇပူၼ်ႉမူၼ်ႉလွတ်ႈလႆႈ တီႈၼႂ်းဝူင်ႈၸွၼ်ႈသင်ႇသရႃႇၼႆၸိုင် မၼ်းတေ တေလႆႈႁပ်ႉႁွင်းလွင်ႈၼႃႈၵၢၼ် တႃႇတေလႆႈၵိူတ်ႇထဝ်ႈပဵၼ်တၢႆယူႇယဝ်ႉ။ ဢမ်ႇၸႂ်ႈႁႃႉ ၸဝ်ႈၼွင်ႉဢိူၺ်း။ သတိၶဝ် သတိ။ ၵွပ်ႈၼၼ်လႄႈ ဢၼ်ပဵၼ်သြႃႇၸဝ်ႈလူင်ႁဝ်း လႄႈသင် ဢၼ်ပဵၼ်တီႈမုၼ်ႁဝ်းၼႆႉ လႆႈႁပ်ႉႁွင်း ဢၼ်ပဵၼ် ၽိုၼ်မွၵ်ႇယၢင်ႈၼႂ်းမွၵ်ႇယၢင်ႈၶမ်း ၸဝ်ႈၶုၼ်ဢိၼ်းၶဝ်ၸဝ်ႈ ၸဝ်ႈၶုၼ်ၽီၶုၼ်သၢင်ၶဝ်ၸဝ်ႈ လႆႈမႃးၽိတ်ႈဝၢင်းဢဝ် ဝိၺိၺ်ႇၶႂၼ်ႁဝ်း လႆႈမိူဝ်းသဝ်းတီႈမိူင်းၽီသေလႄႈ တႃႇတေလႆႈမိူဝ်းႁေႃးၶျွတ်ႈ ဢဝ် ၸႂ်မၼ်း တမ်ႈတီႈၶူင်းၼိူဝ်ၼင်ႇၵဝ်ႇ ပေႃးတေလႆႈဢွၵ်ႇပူၼ်ႉမူၼ်ႉလွတ်ႈ ပုၼ်ႈၸွၼ်ႈသင်ႇသရႃႇ ပူၼ်ႉလွတ်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉၼႆသေ ယၢမ်းလဵဝ် ၵိုတ်းယူႇယုၵ်ႉၵလၢတ်ႈၽၢၵ်ႇတူဝ် ဢၼ်ပဵၼ်တီႈမုၼ်ႁဝ်း ၵေႃႈလႆႈဝႃႈ သြႃႇၸဝ်ႈလူင်ႁဝ်း ၼႂ်းၵႃႈသီႇၼၼ်ႉၼႆႉ တီႈဢၼ်ႁဝ်းၸဝ်ႈႁေႃၶမ်းမိူင်းပႃႇရႃႇၼသီႇ ဢိင်ပိုင်ႈဝၢင်းႁူဝ်သေလႄႈ ၵူႈၵႂၢႆႇၵူႈၸဝ်ႈ ၼႂ်းဝၼ်းၶမ်ႈ ဢၼ်ၼႆႉ ၸဝ်ႈၼွင်ႉဢိူၺ်း သင်ၸိူဝ်ႉဝႃႈ မၼ်းပဵၼ်ၸိူင်ႉၼႆမႃးယဝ်ႉၼႆ ထိုင်ၸွၼ်ႈတႃႇတေလႆႈ လုမ်းလႃးသၢင်ႈၵျူဝ်ႇသေလႄႈ ၸွၼ်ႈတႃႇတေလႆႈ ႁဵတ်းပၼ်သၢင်ႈပၼ်ၵၢၼ်ၵုသူဝ်ႇ ၵေႃႉလဵၵ်ႉၵေႃႉတၢႆ ၵေႃႉႁၢႆၵေႃႉယၢမ်း တင်းသဵင်ႈၼၼ်ႉလႄႈ မၼ်းပဵၼ်ပုၼ်ႈၽွၼ်းႁဝ်း ၵေႃႉဢၼ်ၶိုၼ်းတၢင်းၶႆႈၼၼ်ႉယဝ်ႉ။ ဝႆႉၼႃႇ ၸဝ်ႈမီးပွင်ႇၸႂ်ၸွမ်းၼင်ႇ ဢၼ်ပဵၼ်လုၵ်ႈလၢင်းႁၵ်ႉႁဝ်း ပီႈၼွင်ႉသွင်ၵေႃႉသၢမ်ၵူၼ်း ဢၼ်လႆႈၵႂႃႇသွၼ်ပိၺ်ႇၺႃႇထႃႇရသၢတ်ႈ ဢၼ်တီႈမိူင်းတႄႉသူၼၼ်ႉ ၵေႃႈပဵၼ်လႆႈၵေႃႈဝၢႆႇသၢႆၶိုၼ်းၽႅဝ်မႃး။ ၸဝ်ႈမီးၵေႃႈလႆႈလၢတ်ႈၵႂႃႇဝႃႈ မိူဝ်ႈၽွင်း ပီႈမုၼ်ႁဝ်းယင်းတိုၵ်ႉ ပဵၼ်ၼႃႇၼၼ်ႉသေလႄႈ လႆႈလၢတ်ႈဝႃႈ လုၵ်ႈမုၼ်သူ ပဵၼ်ၼႃႇဝႆႉ သင်ၸိူဝ်ႉဝႃႈမႃးလႆႈၼႆၵေႃႈ မႃးႁႄႉ ၶႃႈလႆႈထူပ်း ၶႃႈလႆႈလၢတ်ႈတေႃႇဝႃႈၼၼ် ၸဝ်ႈပီႈၵေႃႈလႆႈသင်ႇဝႃႈၸိူင်ႉၼၼ်ၵူၺ်း ဢမ်ႇထၢင်ႇဢမ်ႇထိုင် ဢၼ်ပဵၼ် သြႃႇၸဝ်ႈလူင်ၵေႃႈလႆႈသင်ႇၼႄ ၶဝ်ႈသူၼ်မၢၵ်ႇႁၢၵ်ႈထမ်းပႅတ်ႈႁဝ်းဝႃႈၼၼ် ၸဝ်ႈပီႈၵေႃႈထၢင်ႇသေ ၶဝ်ပီႈၼွင်ႉၼၼ်ႉ ပႆႇႁူႉၵႂႃႇၼႆ ၸဝ်ႈၼွင်ႉဢိူၺ်း။ ဢေႃႈၶႃႈ ၸဝ်ႈပီႈ ဢၼ်ၼႆႉ သီႇတီႇၸဝ်ႈပီႈ သမ်ႉပေႃးလႆႈ သင်ႇၶႃႈၵႃႈ ၶေႃႈၵႂၢမ်းၼၵ်း ၶေႃႈၵႂၢမ်းၼႃႇ ၸိူင်ႉၼၼ်ၶႃႈၼႃႇ ၸဝ်ႈပီႈၼႆႉ။ ဢၼ်ၼၼ်ႉၵေႃႈ ၶဝ်ပီႈၼွင်ႉလႆႈၶတ်းၸႂ်ယူႇၶႃႈယဝ်ႉ ၸဝ်ႈပီႈ ၶဝ်ပီႈၼွင်ႉလႆႈမႃးၶႃႈယဝ်ႉ။ ပေႃးဝႃႈ ၶဝ်လႆႈႁူႉၶၢဝ်ႇဝႃႈ လုၵ်ႈမုၼ်ၶဝ်ယူႇလီၸိူင်ႉၼၼ်ၼႆတႄႉ ၶဝ်တေမႃးယူႇယဝ်ႉ ၸဝ်ႈၼွင်ႉဢိူၺ်း။ တိုၼ်းဢမ်ႇၽၢတ်ႇ ၸဝ်ႈလုၵ်ႈယိင်းၶဝ်တင်းသၢမ်ၼႆႉ ၶဝ်ႁၵ်ႉၸဝ်ႈလုၵ်ႈမုၼ်ၶဝ်သေၵမ်းၼိုင်ႈဝႃႈၼၼ် ၸဝ်ႈၼွင်ႉၶဝ်ႁူႉၸွမ်းယူႇ။ ၵွပ်ႈၼၼ်လႄႈ ၸဝ်ႈၵႃႈၶဝ်ပႆႇမႃးၽႅဝ်ၼႆႉ ႁဝ်းလူဝ်ႇလႆႈ တိုင်ႇပၢၵ်ႇဢုပ်ႇဢူဝ်း ဢၼ်ပဵၼ် ၽူႈယႂ်ႇ ၽူႈၸၼ်ႉၸၼ်ႉ ၽူႈထၢၼ်ႈထၢၼ်ႈ ပဵၼ်ၸဝ်ႈသိုၵ်းၸဝ်ႈႁၢၼ်တင်းသဵင်ႈသေလႄႈ ၼင်ႇႁိုဝ်ပေႃးတေလႆႈပွင်ပဵၼ်ပၢင်ပွႆး ဢၵိသႃႇပၼ လုမ်းလႃးသၢင်ႈၵျူဝ်ႇ သြႃႇၸဝ်ႈလူင်ႁဝ်းၼၼ်ႉ ႁဝ်းပီႈၼွင်ႉလူဝ်ႇလႆႈ ၶတ်းၸႂ်သေလႄႈ ႁူမ်ႈႁႅင်းၵၼ်သေ ပွင်သၢင်ႈႁၢင်ႈႁႅၼ်းၵႂႃႇ ႁဝ်းၵေႃႈလႆႈမီးလွင်ႈၶႅမ်ႉလႅပ်ႈ ၵူႈၽၢႆႇၽၢႆႇၼၼ်ႉၼႃႇ ၸဝ်ႈၼွင်ႉဢိူၺ်း။ သတိၶႃႈ ၸဝ်ႈပီႈလႄႈ ၼင်ႇႁိုဝ်သမ်ႉပေႃးတေႁၢင်ႈလီ တွၼ်ႈတႃႇ ဢၼ်ၸဝ်ႈပီႈႁဝ်းၶႃႈ လၢတ်ႈမႃးၼႆႉၼႆၵေႃႈ မၼ်းၵေႃႈပဵၼ်ဢၼ်ၶႅမ်ႉၶႅမ်ႉၵႄႈၵႄႈ သူၶၢဝ်းယၢမ်းၼႆႉၼႆႉ ၼင်ႇႁိုဝ်သမ်ႉပေႃးတေ တေႃႇလုၵ်ႈဝၢၼ်ႈၵူၼ်းမိူင်း တေႃႇသမ်ႉပေႃးတေ ႁႂ်ႈလႆႈလူလွင်ႈၸွမ်း ဢၼ်ပဵၼ်ၸဝ်ႈသြႃႇၶႃႈ လုင်းမုၼ်ၶဝ်ၼၼ်ႉ ၼႆႉလုၵ်ႈယိင်းႁဝ်း လုၵ်ႈႁၵ်ႉႁဝ်းၸဝ်ႈ တၢင်းၸဝ်ႈပီႈၼႆႉ ၼၼ်ႉၵေႃႈ ၶဝ်ပီႈၼွင်ႉတေမႃးယူႇၼႆႉ ဢၼ်ၼႆႉၼႆႉ ၶႃႈၼွင်ႉၶဝ်တႄႉ ႁၼ်ထိုင်ဝႆႉဝႃႈ တေတိုၼ်းတေမႃးၼႆဢေႃႈ ၸဝ်ႈပီႈဢိူၺ်း။ ၸႂ်ႈ။ ၵွပ်ႈၼၼ်လႄႈ ပၢၼ်ၼိုင်ႈၵႂႃႇၵေႃႈ ပၢၼ်ၼိုင်ႈၶိုၼ်းၶိုၼ်း ဢၼ်ၵိုတ်းလိူဝ် လႆႈသမ်ႉတေလႆႈၶိုၼ်းသိုပ်ႇ တၢမ်လၢင်းႁွတ်ႈႁပ်ႉႁွင်းဢဝ် ၵၢၼ်သႃႇသၼႃႇၵႂႃႇ ၶၢဝ်းယၢမ်းမိူဝ်းၼႃႈၼႆႉသေလႄႈ တီႈၼႂ်းၸဝ်ႈမိူင်းပုတ်ႉထၽႃႇသႃႇႁဝ်းၼႆႉ တေလႆႈဢဝ်ၽြႃးပဵၼ်ၸဝ်ႈထူဝ်းႁူဝ် တြႃးထမ်းၸဝ်ႈထူဝ်းႁူဝ် သင်ႇၶႃႇၸဝ်ႈထူဝ်းႁူဝ် ၵွပ်ႈၼၼ် မၼ်းပဵၼ်ပၢင်ပွႆး ဢၵိသႃႇပၼ ပၼ်ၼႃႇ တီႈလုမ်းလႃးသၢင်ႈယူႇ သြႃႇၸဝ်ႈလူင်ႁဝ်းၼႆလႄႈ ႁဝ်းတေလႆႈၵႂႃႇတိူင်ႇပၢင် ဢူဝ်း ဢၼ်ပဵၼ်သြႃႇၸဝ်ႈလူင်ၶဝ် ၵူႈၸဝ်ႈၵူႈၵၢၼ်ႇၵူႈၵျွင်း ပဵၼ်ၸဝ်ႈၵူႈၸဝ်ႈ ဢၼ်မီးၼမ်ႉၵတ်ႉတၢင်းၶၼ် ဢၼ်ႁူႉၵွင်ႈလူၵ်ႈလႅင်း ၵၢၼ်ၽၢႆႇသႃႇသၼႃႇၼၼ်ႉၼႃႇ ၼွင်ႉဢိူၺ်း။ သတိၶႃႈ ၸဝ်ႈပီႈၼႆႉ ဢၼ်ၼႆႉၶတ်းၸႂ်ၶႃႈလႄႈ ၸဝ်ႈပီႈ လူဝ်ႇၵႂႃႇၶႃႈ ၸဝ်ႈပီႈဢိူၺ်း။ ယင်း ပေႃးၼၼ်ၵေႃႈ မႃးလႄႈ ႁဝ်းၵႂႃႇၸဝ်ႈၼွင်ႉဢိူၺ်း။ ပေႃးမိူင်းလူင်ၶဝ် ၶဝ်ၵေႃႈ ဢွၼ်ၶဝ်တင်းသဵင်ႈ ၸိူဝ်းၼၼ်ႉ ၶဝ်တင်းသဵင်ႈ မႃးၸွမ်းၼင်ႇၵဝ်ႇလႄႈၼႃႇ။ ပေႃးၼႆၵေႃႈ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇႁူႉ မီးလုၵ်ႈမီးလၢၼ် ၵိူတ်ႇလုၵ်ႈၵိူတ်ႇလၢၼ်ၼႆၵေႃႈ သမ်ႉပဵၼ် မႄႈယိင်းဝၢၼ်ႇလၢၼ်လၢၼ် ပဵၼ်ၼၢႆးဝၢၼ်ႇလၢၼ်လၢၼ် ၸိူင်ႉၼႆ ၼွင်ႉတင်းသွင်ဢိူၺ်း။ ၸႂ်ႈယဝ်ႉၶႃႈ ၸဝ်ႈပီႈၼၢင်း။ ဢၼ်ၼႆႉ ၼင်ႇႁိုဝ်ႁဝ်းပီႈၼွင်ႉ သမ်ႉပေႃးတေမီးတၢင်းႁူႉ ပၢႆးပိင်ႇၺႃႇ သမ်ႉပေႃးတဵမ်ထူၼ်ႈ ႁႂ်ႈပေႃးၵိူတ်ႇၶႃႈပဵၼ်လုၵ်ႈတၢင်ႇလုၵ်ႈ ပဵၼ်ၸဝ်ႈလုၵ်ႈၶုပ်ႉဝၢၼ်ႇ ပဵၼ် တီႈမိူင်းသီႇႁူဝ်လူင်ၼၼ်ႉ ၵျွင်း ၵျွင်းၶႃႈ။ ဢၼ်ၼႆႉ ႁဝ်းပီႈၼွင်ႉ မိူင်းသီႇႁူဝ်ၵေႃႈ ႁဝ်းလႆႈလီ၊ မိူင်းတႅင်းဢတူဝ်ၼႆႉၵေႃႈ ႁဝ်းလႆႈလီ၊ ၵေႃႈလႆႈၸႂ်ၼႆႉ ပီႈၼွင်ႉႁဝ်း ၼွင်ႉၵၼ်သွၼ်ၼႆႉ ပီႈဢၼ်ႁဝ်းၵႂႃႇသွၼ်လိၵ်ႈၼၼ်ႉၼႆႉ ၼွင်ႉၸွင်ႇၸႂ်ႈ သွၼ်လိၵ်ႈ ၼွင်ႉတႅင်းဢတူဝ် ႁဝ်းၶိုၼ်းဢွၵ်ႇၼွၵ်ႈၵႂႃႇလီ မိူင်းသီႇႁူဝ်ၼႆႉၵေႃႈ ပဵၼ်ဢၼ်ပျေႃႇတႄႉတႄႉၼၼ်ႉၼႃႇ။ ၵၢၼ်ဝၢၼ်ႈဝၢၼ်မိူင်း တႅင်းဢတူဝ်ၼႆႉ ပိူၼ်ႈပၼ်ၵၼ်လီၼၼ်ႉၼႆႉၼေႃႈ။ ပေႃးၸိူင်ႉၼၼ်ၵေႃႈ ပီႈၼွင်ႉၶိုၼ်းၵေႃႈ ဝၢႆးသၢႆၶိုၼ်းမိူဝ်း ပိင်ႇၺႃႇၼႆႉၵေႃႈ ပဵၼ် ၼွင်ႉတၢင်းသွင်ၼႆႉၵေႃႈ ယူႇၼႂ်းၼၼ်ႉလႄႈၼႆႉ ၸဝ်ႈၵဝ်ႇႁဝ်း သူင်ႇဢဝ်ပီႈၼွင်ႉ ၶိုၼ်ႈႁႂ်ႈပူၼ်ႉသုတ်းၸၼ်ႉၼၼ်ႉ ႁႂ်ႈပူၼ်ႉထိုင်မိူင်းတႅင်းဢတူဝ်ၼၼ်ႉ ဢမ်ႇငၢႆႈငၢႆႈ ၼွင်ႉတၢင်းသွင် ဢၼ်ၼႆႉ ႁဝ်းပီႈၼွင်ႉၼႆႉၵေႃႈ သုတ်းယဝ်ႉၼႆၵေႃႈ လူဝ်ႇဢွၼ်ၵၼ်ပွၵ်ႈဝၢႆးသၢႆၶိုၼ်းမိူဝ်း ၶူဝ်ပီၼိုင်ႈပွၵ်ႈ ႁႂ်ႈမိူဝ်းၵၼ်ၼေႃႈ ၵေႃႉပဵၼ်ဢူႈပဵၼ်မႄႈ ၵေႃႉပဵၼ်ၸဝ်ႈပေႃႈၸဝ်ႈမႄႈ ႁဝ်းၸႂ်ႈၼႆႉ ၼွင်ႉတၢင်းသွင်ၼႆႉ ၼွင်ႉတၢင်းသွင် တေလႆႈပွၵ်ႈဝၢႆးသၢႆၶိုၼ်းမိူဝ်းမိူဝ်ႈၼႆႉ ၼွင်ႉတၢင်းသွင် ၼွင်ႉပျေႃႇၵႃႈပီႈ ပျေႃႇဢူဝ်း ၸဝ်ႈၼၢင်း လႆႈမိူဝ်းဢၼ် ၸဝ်ႈပေႃႈၸဝ်ႈမႄႈႁဝ်းၵႃႈ ပေႃးဝႃႈၸိူင်ႉၼၼ်ၼႆၵေႃႈ ၵေႃႈပီႈၼွင်ႉ ဢၸိၼ်ႇပေႇၵၼ်ယူႇႁႃႉ။ ၵေႃႈပီႈၼွင်ႉ ၶိုၼ်းဢွၼ်ၵၼ် သိုပ်ႇၶၢဝ်းတၢင်းၼႃႇ မိူဝ်ႈလဵဝ် ၸူးၽႅဝ်ၵၼ် တီႈႁဝ်းၶႃႈယူႇသဝ်းၼႂ်းႁၢင်ႈၼႂ်းႁေႃၼၼ်ႉ ၸႂ်ႈၼႆႉ ၵၢၼ်သွၼ် ၶဝ်ဝႄႉသၸုၵ်ႇၶဝ်လႄႈ ၶၼႃႇတီႈဝတ်ႉၶဝ်ၼႃႇ။ ၼႆႉၶႃႈၼေႃႈ ၸွမ်းၼင်ႇဝၼ်းမိူဝ်ႈၼႆႉ ႁဝ်းလႆႈၶပ်ႉဢဝ် ဢၼ်ပဵၼ် ၶေႃႈၸီႉသင်ႇ ၸဝ်ႈၶုၼ်ဢိၼ်းလူး ၸဝ်ႈၶုၼ်ဢိၼ်းလူးႁဝ်းသေယဝ်ႉလႄႈ လႆႈမုင်ႈတူၺ်းႁၼ်တၢင်းတီႈၼႂ်းမိူင်းၵူၼ်းၼႆႉ ပဵၼ်ဢၼ်လိူတ်ႇဢၼ်မႆႈ ဢၼ်ႁွင်ႉဢၼ်ႁႆႈ မၢင်ၸိူဝ်းၵေႃႈ လိုမ်းလူလိုမ်းလွင်း ၼၢင်းပီႈဢွၼ်ႇၶဝ်ၼႃႇ။ ဢေႃႈ တီႈၶႃႈၼေႃႈ။ ဝႆႉၵႃႈ မိူဝ်ႈၼႆႉ ႁဝ်းလႆႈႁပ်ႉဢဝ်ၶေႃႈၸီႉသင်ႇ ၸဝ်ႈၶုၼ်ဢိၼ်းႁဝ်းသေယဝ်ႉလႄႈ တေလႆႈလူင်းၵႂႃႇတူၺ်းတီႈၼႂ်းမိူင်းၵူၼ်းၼႃႇ။ တေၵႂႃႇပၼ်တၢင်းၶႆႈၸႂ် ယႃႇပေႁႂ်ႈလိုမ်းလူလိုမ်းလွင်း ႁႂ်ႈဢွၼ်ၵၼ်လူဢွၼ်ၵၼ်လွင်းၼႃႇ။ ၶႃႈ ဢဝ် ဢၼ်ပဵၼ် ၸဝ်ႈၶုၼ်မၼ်ႇတလီႇဝိသၸူဝ်ႇၵေႃႈဝႃႈၶႃႈ။ ဢၼ်ႁၢႆၵႂႃႇၼႃႇ ဢၼ်ႁၢႆၵႂႃႇ။ ဢၼ်ပဵၼ်ၼၢင်းၽီဢွၼ်ႇၼႆႉၵေႃႈ လႆႈမႃးယူႇသဝ်းတီႈၼႂ်းမိူင်းၽီၼႆႉ ၵဵဝ်ႇၵပ်းမူၼ်ႈမူၼ်ႈယူႇၶႃႈ။ ဝႃႈသေ ဢၼ်ပဵၼ် ႁဝ်းၶႃႈပီႈၼွင်ႉလႆႈမုင်ႈ လူၺ်ႈလူင်းၵႂႃႇတီႈၼႂ်းမိူင်းၵူၼ်းၼႆႉ ပဵၼ်ဢၼ်လိူတ်ႇဢၼ်မႆႈ ဢၼ်ႁွၼ်ႉဢၼ်ႁႆႈလႄႈ ယွၼ်ႉပိူဝ်ႈၼၼ် ၸွမ်းၼင်ႇ ၸဝ်ႈၶုၼ်မၼ်ႇတလီႇဝိသၸူဝ်ႇႁဝ်းၶႃႈ တေဢွၼ်ႁဝ်းၶႃႈ ပီႈၼွင်ႉ လူင်းၵႂႃႇတူၺ်းတီႈၼႂ်းမိူင်းၵူၼ်းၼႆႉ ၼႆၵေႃႈ ႁဝ်းၶႃႈပီႈၼွင်ႉတင်းသီႇ တေၸပ်းၸွမ်းႁွမ်းပႆ ၵႂႃႇၸွမ်းယူႇၶႃႈ။ လဵဝ် ၸဝ်ႈၼွင်ႉၼၢင်းၽီဢွၼ်ႇၶဝ် ၸွမ်းၼင်ႇပဵၼ် ဝိၺိၺ်ႇၶွၼ်ႁဝ်း ၶႃႈၸဝ်ႈလူင်ႁဝ်းၶႃႈ ဢၵ်ႉတသေႇၼႃႇၼႆႉ ၸဝ်ႈၶုၼ်ဢိၼ်းလူးႁဝ်းၶႃႈလႄႈ လႆႈပႃးဢဝ် ဢၼ်ပဵၼ်ဝိၺိၺ်ႇၶွၼ်ႁဝ်း ၶိုၼ်ႈမႃးတီႈၼႂ်းမိူင်းၽီ တဝၼ်းတိင်ႇသႃႇၼႆႉသေလႄႈ ၸဵမ်မိူဝ်ႈ ပီ 1387 ပီ လိူၼ် 11 လွင်ႈ 11 ၶမ်ႈ ၶၢဝ်းယၢမ်း ၵၢင်ၼႂ် 3 မူင်းပၢႆ 41 မိၼိတ်ႉၼၼ်ႉသေလႄႈ ဢၼ်ၼႆႉ ပေႃးထိုင်မႃး လိူၼ် 3 မႂ်ႇ 7 ၶမ်ႈၼၼ်ႉၼႆၵေႃႈ ၸဝ်ႈၶုၼ်ဢိၼ်းလူးႁဝ်းတင်းလၢႆ ဢဝ်ပၵ်းဢဝ်ယုၵ်ႉလမ်ႇၶၢပ်ႈတူဝ် ဢၼ်ပဵၼ်သြႃႇၸဝ်ႈလူင်ႁဝ်း ဢၵ်ႉတသေႇၼႃႇ လႆႈၶိုၼ်ႈမႃး လုၵ်ႈလၢၼ်သၢင်ႈယူႇ တင်းတီႈၵၼ်လႆႈၼႃႇ လႆႈမႃးလႆႈမႃးလႆႈ ၼွင်ႉဢီးၶဝ် ၶဝ်ဢွၼ်ၵၼ်လူင်းၵႂႃႇ တီႈၼႂ်းမိူင်းၵူၼ်းၼႃႇ။ ပီႈၼၢင်းၶႃႈ ၶႃႈ ပေႃးဝႃႈ ႁဝ်းၽၢတ်ႇ ႁဝ်းၽၢတ်ႇၼွင်ႉၼႆၵေႃႈ ႁၼ်ႁဝ်းပီႈၼွင်ႉၼႆ ၸွမ်းၼင်ႇၼၼ်ၼေႃႈ ၼွင်ႉၼေႃႈ။ ၸႂ်ႈၶႃႈ တင်းသွင်ၼႆႉ ၸွမ်းလီလီၶႃႈ။ ၼႆႉ ၵူၼ်းႁူဝ်ပီႈၼွင်ႉၼႆႉၵေႃႈ ဢၼ်ၼႆႉၵေႃႈ ႁၢင်ႈလီၼႃႇ ႁၢင်ႈလီ ပီႈၼွင်ႉၼွင်ႉၼၼ်ႉ ဝႆႉၵေႃႈ တင်းၼမ်။ ဢၼ်ၼႆႉ ႁဝ်းပီႈၼွင်ႉ ၵေႃႇတင်ႈ ဝေႇသၼႃႇ ၸႂ်ႈၶႃႈ ပေႃးဝႃႈ ႁဝ်းၵၼ်ႇတေႃးလူင်း မႃးယဝ်ႉၼႆ ႁဝ်းၸင်ႇမိူဝ်း တီႈၵၢင်တီႈႁွင်ႇ ၸင်ႇလႆႈမႃး ၸင်ႇမိူဝ်း မႃးလႄႈ မႃးလႄႈ ပီႈ ၼမ်ႉသိုပ်ႇဢၼ်ႁဝ်း ၼမ်ႉသိုပ်ႇဢၼ် ၶေႃႈမုၼ်းႁဝ်း ၼမ်ႉသိုပ်ႇ ဢူဝ်ႈ လႆႈမႃး ၼမ်ႉမႃး ၼမ်ႉသိုပ်ႇဢၼ်ၼၼ်ႉ ၼႆႉ ၸႂ်ႈပီႈၼွင်ႉၼေႃႈ။ ဢၼ်ၼၼ်ႉ ၼႆႉ ဢၼ်လုၵ်ႈမၼ်း မႃးလၢႆလၢႆၼေႃႈ။ ဢေႃႈ ၸဝ်ႈၼၢင်းတင်းသၢမ်ႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ႁဝ်းပီႈၼွင်ႉသၢမ်ၵေႃႉ လႆႈၵႂႃႇသွၼ်ပၢႆးပိင်ႇၺႃႇ ၼွၵ်ႈမိူင်းမႃးသေယဝ်ႉ တေမႃးဝဵင်းၵၼ်ႇတေႃး လုင်းမုၼ်ၼၼ်ႉၼႆၶႃႈဢေႃႈ ပူႇၸဝ်ႈႁဝ်းၶႃႈ။ ဢေႃႈ တေမႃးဝဵင်းၵၼ်ႇတေႃး လုင်းမုၼ်။ ဢေႃႈၶႃႈ။ မီးလၢႆၶႃႈၼႃႈ လုင်းမုၼ်ၼၼ်ႉၶႃႈ။ ၶွပ်ႈၶုၼ်လၢႆလၢႆၶႃႈ ၶွပ်ႈၶုၼ်ၶႃႈ။ လုင်းမုၼ်ႁဝ်းတႄႉ ယူႇတႄႉယူႇၶႃႈ ၵူၺ်းၵႃႈ မီးၵျွင်းၶႃႈၼေႃႈ လုင်းမုၼ်ၼႃႇ။ ၶႃႈႁဝ်းၵေႃႈ တေႁူႉလႃႈ တင်းၸဝ်ႈၼၢင်းႁဝ်းၶႃႈတင်းသၢမ် ၶႃႈႁဝ်းၵူႈၵျွင်းတႄႉ ပဵၼ်ဢၼ်ဢိုမ်းၼိုင်ႈဝႆႉၶႃႈ ဢၼ်ၼႆႉတႄႉ ဢေႃႈ မီးၶႃႈဢေႃႈ ပေႃးဝႃႈၸိူင်ႉၼၼ် ၶႃႈႁဝ်းၵေႃႈ ဢမ်ႇပေႃးမေႃလၢတ်ႈၼႃႇ ဢၼ်ၼႆႉ ၸဝ်ႈၼၢင်းႁဝ်းၶႃႈတင်းသၢမ် ၶဝ်ႈမိူဝ်းတူၺ်းဢဝ်တၢင်းၼႂ်းဝႆႉၶႃႈလႃႈ။ ၸဝ်ႈၶဝ်တင်းသၢမ် ၽႅဝ်မႃးယဝ်ႉၼႆလုၵ်ႈဢိူၺ်း။ ဢေႃႈၶႃႈ ၽႅဝ်မႃးၶႃႈ ၸဝ်ႈပေႃႈၸဝ်ႈမႄႈၶႃႈ။ ယူႇလီၵိၼ်ဝၢၼ်ၼေႃႈလုၵ်ႈၼေႃႈ။ ယူႇလီၵတ်းယဵၼ် ဝၢၼ်ႇၽေးၶဵမ်ၶႃႈ ပေႃႈၶႃႈ ၸဝ်ႈပေႃႈၶႃႈ။ ၸႂ်ႈၼႆၶႃႈ ဝၼ်းၼႆႉ ၸဝ်ႈပေႃႈ တင်းၸဝ်ႈမႄႈ မႃးၵၢပ်ႈသွမ်းတီႈလုင်းမုၼ်ၼႃႇၶႃႈ။ ႁဝ်းၶႃႈပီႈၼွင်ႉၼႆႉၵေႃႈ ၸၢင်ႈသၢၼ်ၽိုတ်ႇၶႃႈဢေႃႈ။ ပေႃးဝႃႈ မႃးၵၼ်ႇတေႃးလုင်းမုၼ်ၶဝ်ယဝ်ႉ ၸွင်ႇမိူဝ်းတီႈႁၢင်ႈတီႈႁေႃၼႆၶႃႈ ၸဝ်ႈပေႃႈၸဝ်ႈမႄႈၶႃႈ။ ၸႂ်ႈယဝ်ႉလုၵ်ႈဢိူၺ်း မႃးၵၼ်ႇတေႃး မႃးၵၼ်ႇတေႃးတီႈ ဝႆႉၼႃႇ ၸဝ်ႈလုၵ်ႈၶဝ်ပႆႇလႆႈၶဝ်ႈၸူး ၸဝ်ႈလုင်းမုၼ်ၼႆႉ။ လုင်းမုၼ်ၼၼ်ႉ ၵဵင်းဝႆႉၶႃႈ။ ပေႃးၵဵင်းဝႆႉၵေႃႈ ယႃႇပေပေႃးႁႅင်းၶႃႈ။ ပၼ်လုင်းမုၼ်ႁဝ်းၵဵင်းႁႄ ၸွင်ႇပႆႇၵၼ်ႇတေႃးၶႃႈဢေႃႈ ၸဝ်ႈၶႃႈ။ လီယူႇၶႃႈ။ ဝႆႉတႃႉ ပေႃးဝႃႈမၼ်းၸဝ်ႈ ဢမ်ႇပႄႉလုၵ်ႈၶေႃးထမ်းတြႃး ဢမ်ႇပႄႉလုၵ်ႈၶေႃးပၼ်ပွၼ်းလုၵ်ႈၶဝ် ဝႃႈလႆႈယူႇလီၵိၼ်ဝၢၼ်လႆႈ ယႃႇပေ ယဵၼ်ၸႂ်ၼိုင်ႈ သီႇၸႂ်ၶမ်းသေ ဝႆႉၸႂ်သၢင်ႇတီႈမၼ်ႈမၼ်ႈ ၼႃႈ။ လုၵ်ႈၵေႃႈပဵၼ်ၵူၼ်းဢၼ်မီးတၢင်းႁူႉတၢင်းႁၼ်သေလႄႈ ယဝ်ႉၵေႃႈပဵၼ်ၵူၼ်းဢၼ်မီးပၢႆးဝူၼ်ႉပိင်ႇၺႃႇ လွင်ႈလႂ်လီ လွင်ႈလႂ်ၸႃႉ လွင်ႈၼၼ်ႉၼႃႈ ၵေႃႈလႆႈလႄႈ တႃႇတေၶဝ်ႈထူပ်းလုင်းမုၼ် လႆႈဢဝ် ထမ်းတြႃးသႂ်ႇၸႂ်သေလႄႈ ၶဝ်ႈထူပ်းၼႆၼႃႈၼႃႈ။ ဢေႃႈၶႃႈ ၸဝ်ႈပေႃႈၶႃႈ ၼႆႉ ၶႃႈလုၵ်ႈယိင်း တင်းသၢမ်ၼႆႉၵေႃႈ ထိင်းၸႂ်လႆႈယူႇၶႃႈ။ ဢၼ်ၼႆႉ လုင်းမုၼ်ႁဝ်း ၸိူင်ႉႁိုဝ်ၶႃႈ တူဝ်ၸႂ်သွင်ပႃး ဢမ်ႇပေႃးၵတ်းယဵၼ်ၶႃႈၼႃႈ ၸဝ်ႈပေႃႈၶႃႈ။ ၼႃႈ ၸဝ်ႈပီႈၼၢင်းၵေႃႈ ပဵင်းၵဝ် ၸဝ်ႈပီႈၼၢင်းဢိူၺ်း ၸဝ်ႈပေႃႈတီႈၼၼ်ႈ လၢတ်ႈၶႃႈ ဝႆႉၼႃႈ ၸဝ်ႈပေႃႈဢိူၺ်း ၶႂ်ႈႁူႉၼႃႈယဝ်ႉၶႃႈ။ ၵွပ်ႈသင်လႄႈ ၸဝ်ႈပေႃႈ မႃးၽွင်းၸဝ်ႈၵူၼ်းဝႃႈ ၽွင်းလုၵ်ႈၶဝ်ၼၼ်ႉ လႄႈသင်လႄႈ ၸဝ်ႈပေႃႈ လႆႈလၢတ်ႈၵႂႃႇလႆႈၸိုင် ၵေႃႈဝႃႈ ပေႃးဝႃႈ မႃးၸွမ်းသဵၼ်ႈတၢင်းသၢႆတၢင်း ယွၼ်ႉပိူဝ်ႈဝႃႈ လုၵ်ႈၶဝ်တင်းသၢမ် သမ်ႉပဵၼ်ၼၢင်းယိင်းဢွၼ်ႇလၢႆလၢႆၼႆသေလႄႈ ၸဝ်ႈပေႃႈၸင်ႇဝႃႈ လႆႈလၢတ်ႈသိုဝ်ႈသိုဝ်ႈ တေႃႈလဵဝ်ၼႆႉ ၸဝ်ႈလုင်းမုၼ်သူ လႆႈၶဝ်ႈသူၼ်မႃးၶမ်းသေလႄႈ